ၶၢဝ်ႇငၢဝ်းလီ ၶၼ်ၼမ်ႉမၼ်းလူင်းယဝ်ႉၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၽွင်းလူင်မိူင်းပႃႇၵိတ်ႉသထၢၼ် လႄႈ ၽူႈယႂ်ႇၵူၼ်းလူင်မိူင်းၵႃႇတႃႇ သႃႇဢူႇတီႇဢႃႇရေႇပီးယႃး လႄႈ တူႇရၵီႇ ၼႂ်းထႃႇၼပဵၼ်ၵူၼ်းၵၢင် ၵပ်းသိုပ်ႇၵပ်းသၢၼ် ၸွႆႈၵႅဝ်ႈ ပိူဝ်ႈတႃႇၵႄႈလိတ်ႈပၼ်ႁႃပတိၶၢတ်ႈ ဝူင်ႈၵၢင် ဢမေႇရိၵၢၼ်ႇ လႄႈတင်း ဢီႇရၢၼ်းသေ လႆႈဢွၵ်ႇမႃးပိုၼ်ၽၢဝ်ႇ ၼင်ႇပဵၼ်တၢင်းၵၢၼ်ဝႃႈ ဢမေႇရိၵၢၼ်ႇ လႄႈတင်း ဢီႇရၢၼ်းၼၼ်ႉ ၸၢင်ႈမီးၶေႃႈတူၵ်းလူင်း ၵိုတ်းတိုၵ်းႁူမ်ႈၵၼ်လႆႈယဝ်ႉ ဝၢႆးလင်သေ ဢုပ်ႇဢူဝ်းၵၼ်မႃး ၶၢဝ်းတၢင်းႁိုင်။ တင်းသွင်ၾၢႆႇ မီးၶၢတ်ႈမၢႆ တေဢွၵ်ႇၶၢဝ်းတၢင်း ၵႂႃႇႁူမ်ႈလူင်းလၢႆးမိုဝ်း ၶေႃႈတူၵ်းလူင်း လွင်ႈငမ်းယဵၼ် ၼင်ႇပဵၼ်တၢင်းၵၢၼ် ၼႂ်းဝၼ်းသုၵ်း ဝၼ်းထီႉ 19 လိူၼ်ထူၼ်ႈ 6 ပီ 2026 ၼႆႉ တီႈမိူင်းသဝိတ်ႉသႃႇလႅၼ်ႇ။ ယူႇတီႈၸွမ်ၸိုင်ႈ တေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇၼႆႉၵေႃႈ လႆႈတႅမ်ႈတၢင်ႇယိုၼ်ယၼ် ၶေႃႈတူၵ်းလူင်းၼႆႉသေၵေႃႈ ဢွၵ်ႇၶေႃႈသင်ႇႁႂ်ႈ တပ်ႉသိုၵ်းႁိူဝ်းဢမေႇရိၵၢၼ်ႇ ၵိုတ်းလွင်ႈပိၵ်ႉလွမ်ႉႁွပ်ႈ တၢင်းပၢင်ႇလၢႆႇၵမ်းလဵဝ် ပိူဝ်ႈတႃႇႁႂ်ႈပိုတ်ႇဝွင်ႇၵႅပ်ႈႁေႃႇမုတ်ႉ ႁႂ်ႈႁိူဝ်းတၢင်ႇၼမ်ႉမၼ်း လႄႈ ၵုၼ်ႇၵႃႉတၢင်းၶၢႆ ၸၢင်ႈၵႂႃႇမႃးလႆႈ ၼင်ႇပၵတိလွတ်ႈလႅဝ်း ဢၼ်တေၸၢင်ႈၸွႆႈလႆႈ လွင်ႈၶဵင်ႇတႃႉ ငဝ်းလၢႆးပၢႆးမၢၵ်ႈမီး လႄႈ ႁႅင်းထၢတ်ႈလူၵ်ႈလုမ်ႈၾႃႉ။ ဢိင်ၼိူဝ်ၶေႃႈပိုၼ်ၽၢဝ်ႇၸိူဝ်းၼႆႉသေၵေႃႈ ႁဵတ်းႁႂ်ႈၵႃႈၶၼ်ၼမ်ႉမၼ်းလူၵ်ႈလုမ်ႈၾႃႉၼႆႉ လူတ်းယွမ်းလူင်းမႃးၵမ်းလဵဝ်။ လုၵ်ႉတီႈမိူဝ်ႈဝၼ်းတၢင်းၼႆႉ ၵႃႈၶၼ်ၼမ်ႉမၼ်းလူၵ်ႈ 118 ထိုင် 126 တေႃႇလႃႇသေၵေႃႈ မိူဝ်ႈလဵဝ်တႄႉၵေႃႈ ပဵၼ်ၵႂႃႇ 83 တေႃႇလႃႇ တေႃႇပႃႇရႄႇၼႆၶႃႈ။ ၶၼ်ၼမ်ႉမၼ်းတီႈၼႂ်းမိူင်းထႆးၵေႃႈ တႄႇဢဝ်ဝၼ်းမိူဝ်ႈၼႆႉၵႂႃႇ လူတ်းယွမ်းလူင်း 1 ထိုင် 1.20 သတၢင်ႇ တေႃႇလိတ်ႉ ဝႃႈၼႆၶႃႈဢေႃႈ။ ၶၼ်ၼမ်ႉမၼ်းလုမ်ႈၾႃႉလူင်းယဝ်ႉ ၶၼ်ၼမ်ႉမၼ်းထႆးၵေႃႈလူင်းယဝ်ႉ ၶၼ်ၼမ်ႉမၼ်းတီႈၼႂ်းမိူင်းတႆးၶႃႈလူး ၸွင်ႇပႃးလူင်းၶႃႈၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ မီးတၢင်းသိူဝ်းၸႂ် ပွတ်းတွၼ်ႈတွၼ်ႈၼိုင်ႈၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။